မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ပၢင်မႃႇသႃႇ ပေႃႈၵႃႉယႃႈမဝ်းၵမ်လူင် ဢႄႇလ်မႅၼ်ႇသူဝ်ႇ ၸၢဝ်းမႅၵ်ႉသီႇၵူဝ်ႇၼၼ်ႉ ၸတ်းႁဵတ်းၶိုၵ်ႉယႂ်ႇလူင် ၶၢပ်ႈတူဝ်မၼ်းၸၢႆးၵေႃႈ ယူႇၼႂ်းၵွမ်ႇၶမ်းလူင်ၼႆၶႃႈ။ လိူဝ်သေၼၼ်ႉၵေႃႈ ႁဝ်းၶႃႈမႃးထွမ်ႇလဵပ်ႈႁဵၼ်းတူၺ်းပႃး ၵဵဝ်ႇလူၺ်ႈလွင်ႈၽဝၸၢတ်ႈပၢၼ်မၼ်းၸၢႆး မိူဝ်ႈတိုၵ်ႉမီးဢသၢၵ်ႈသၢႆၸႂ်ယူႇၼၼ်ႉ လႆႈၸႂ်ႉတိုဝ်းၽဝၸၢတ်ႈပၢၼ်ၸိူင်ႉႁိုဝ် မီးလွင်ႈၶဵင်ႇတႃႉၸိူင်ႉႁိုဝ် လႄႈ သတိႁၢင်ႈၸိူင်ႉႁိုဝ်ၽွင်ႈ။ ယွၼ်ႉၵွပ်ႈပိူဝ်ႈသင်လႄႈ မၼ်းၸၢႆးၼႆႉ ယၢင်ႈၸူးသဵၼ်ႈတၢင်းဢၼ်ၼႆႉ ၶူဝ်းၶွင်ငိုၼ်းၶမ်းမၼ်းၸၢႆးၸိူဝ်းၼၼ်ႉၶႃႈလူး သမ်ႉတေတူၵ်းပဵၼ်ၶူဝ်းၶွင်ၽႂ်ၵႂႃႇလႃႇ သိုပ်ႇၼႆႉ ၸဵမ်ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈမႃးထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ မၼ်းၸၢႆးၼႆႉ ၸိုဝ်ႈတဵမ်တဵမ်ၼႆႉတႄႉၵေႃႈ ႁွင်ႉဝႃႈ ၼေႇမေႇသီႇဢူဝ်ႇ ဢူဝ်ႇသေႇၵေႇရေႇ သေႇဝၢတ်ႇတဵတ်ႉ ဢမ်ႇၼၼ်ၵေႃႈ ဢႄႇလ်မႅၼ်ႇသူဝ်ႇၼႆၶႃႈ။ ပဵၼ်ၽူႈၼမ်းၵႅင်ႉ CJNG ပဵၼ်ၽူႈမီးဢႃႇၼႃႇဢေႃးၸႃႇ ၵေႃႉၼိုင်ႈတီႈမႅၵ်ႉသီႇၵူဝ်ႇ လူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၶႃႈ။ ဝၢႆးလင်သေ ၽူႈမီးပုၼ်ႈၽွၼ်းၾၢႆႇလူင်ပွင်ၸိုင်ႈၶဝ်ၼၼ်ႉ ၶဝ်ႈပိုတ်ႇတိုၵ်းတီႈယူႇသဝ်းမၼ်းၸၢႆး တီႈၼႂ်းၵႄႈလွႆ တီႈၸႄႈမိူင်းႁႃႇလိသ်ၵူဝ်ႇၼႆၶႃႈဢေႃႈ။ မၼ်းၸၢႆးၼႆႉ လူႉသဵင်ႈသၢႆၸႂ်ၵႂႃႇ မိူဝ်ႈၽွင်းတီႈ ၽူႈမီးပုၼ်ႈၽွၼ်းၶဝ် ဢဝ်တူဝ်တၢင်ႇႁႄႇလီႇၶွပ်ႇတႃႇသေၵေႃႈ တေသူင်ႇၵႂႃႇတီႈႁူင်းယႃ လႆႈႁူႉဝႃႈ မၢၵ်ႇၵွင်ႈၼႆႉ တိူဝ်ႉတီႈၼႃႈဢူၵ်းလႄႈ တီႈတွင်ႉမၼ်းၸၢႆးၼႆၶႃႈ။ ပၢင်မႃႇသႃႇမၼ်းၸၢႆးတႄႉၵေႃႈ ၸတ်းႁဵတ်းမိူဝ်ႈဝၼ်းထီႉ 2 လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃးၼၼ်ႉ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၵေႃႈ လႆႈၸတ်းႁဵတ်းပၢင်ၽင်ၵႂႃႇၼၼ်ႉၶႃႈၼႃႇၼေႃႈ။ ၵေႃႈၸတ်းႁဵတ်းယႂ်ႇလူင်ၶႃႈ တီႈပႃႇၶဵဝ်တီႈၼိုင်ႈ ဢၼ်မီးဝႆႉယူႇတီႈဝဵင်းသႃႇပူဝ်ႇပၼ်ႇ ဝဵင်းလူင်ၵူဝ်ႇတႃႇလႃႇႁႃႇရႃႇၼႆၶႃႈဢေႃႈ။ လႆႈႁူႉဝႃႈ ၶၢပ်ႈတူဝ်မၼ်းၸၢႆးတႄႉၵေႃႈ သႂ်ႇဝႆႉၼႂ်းၵွမ်ႇၶမ်းလူင် ႁၢင်ႈလီၶိုၵ်ႉငဝ်း ပဵၼ်ငဝ်းမၢပ်ႈႁိူဝ်ႈလူင်ဝႆႉ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ လွင်ႈတီႈဢၼ်ဢဝ်ၶၢပ်ႈတူဝ်သႂ်ႇၼႂ်းၵွမ်ႇၶမ်းလူင်ၼႆႉတႄႉၵေႃႈ ပိူဝ်ႈတႃႇၼႄၽၢင်ႁၢင်ႈဝႃႈ ပဵၼ်ၵူၼ်းမၢၵ်ႈမီးလီပဵၼ် ၵူၼ်းမီးဢႃႇၼႃႇဢေႃးၸႃႇဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ တီႈၼႂ်းပၢင်မႃႇသႃႇၼၼ်ႉၵေႃႈ မီးၵူၼ်းမႃးၶဝ်ႈႁူမ်ႈဢဝ်တင်းၶူဝ်းမွၵ်ႇမွင်ၸႂ်ၼႆႉၶႃႈၼႃႇ မႃးႁေ လိူဝ်သေၼၼ်ႉၵေႃႈ မီးပႃးဢဝ်မွၵ်ႇဢဝ်ႁၢင်ၼႆႉ ႁဵတ်းဢသင်ပဵၼ်ႁၢင်ႈၵႆႇတေႃႇၼႆႉမႃးပႃးၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈမၼ်းၸၢႆးမီးဢသၢၵ်ႈသၢႆၸႂ်ၼၼ်ႉ မၼ်းၸၢႆးၵျိူၵ်ႈၵႆႇတေႃႇၼႃႇၼႆၶႃႈ။ လိူဝ်သေၼၼ်ႉၵေႃႈ မီးပႃးၸုမ်းႁႆႇတိုင် ၸုမ်းရူၼ်းတရီး ႁဵတ်းၼႆပႃးၶႃႈၼႃႇ။ ပိူၼ်ႈၼႆႉၵေႃႈ မႃးႁွင်ႉၽဵင်းၵႂၢမ်း မိူၼ်ၸိူင်ႉၼင်ႇၽဵင်းၵႂၢမ်းယုၵ်ႉယွင်ႈဢဝ်ၵုင်ႇမုၼ်ဝႃႈ မၼ်းၸၢႆးၼႆႉပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းႁတ်းၵူၼ်းႁၢၼ် ပဵၼ်ၸဝ်ႈပေႃႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ၼႂ်းဝၼ်းၼၼ်ႉၶႃႈ တၢင်းၾၢႆႇလူင်ပွင်ၸိုင်ႈမႅၵ်ႉသီႇၵူဝ်ႇၼႆႉၵေႃႈ လႆႈသူင်ႇဢဵၼ်ႁႅင်းသိုၵ်းလႄႈ ၾၢႆႇႁူမ်ႇလူမ်ႈၼႆႉ မႃးဢဝ်ႁူမ်ႇလူမ်ႈမႃးလွမ်ႉႁွပ်ႈဝႆႉတီႈပၢင်မႃႇသႃႇလႄႈ ႁိမ်းႁွမ်းၸိူဝ်းၼၼ်ႉၼႆၶႃႈဢေႃႈ။ ပိူဝ်ႈတႃႇႁႄႉၵင်ႈ ဢမ်ႇႁႂ်ႈမီးလွင်ႈၽိတ်းထဵင်မေႃးၵၼ် ၼႂ်းၸုမ်းၶဝ်လႄႈသင် ဢမ်ႇၼၼ်ၵေႃႈ ပိူဝ်ႈတႃႇႁႄႉၵင်ႈ ဢၼ်ပဵၼ်ၸုမ်းၽူႈၶဵၼ်ၶဝ်ၼၼ်ႉ မႃးႁဵတ်းတီႈႁဵတ်းႁၢႆႉ ၼႂ်းပၢင်ၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းတီႈဢၼ်မႃးၶဝ်ႈႁူမ်ႈပၢင်ၼၼ်ႉၵေႃႈ သႂ်ႇတင်းၽႃႈပိၵ်ႉၼႃႈပိၵ်ႉတႃ တူမ်းသူပ်းႁၢင်ႈ ႁဵတ်းၸိူင်ႉၼႆ ဢမ်ႇႁၼ်ၼႃႈႁၼ်တႃၶဝ်ၼၼ်ႉၶႃႈၼေႃႈ။ သမ်ႉဝႃႈပဵၼ်သီလမ်ၵႂႃႇသေမူတ်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶဝ်ၼႆႉ ဢမ်ႇပၼ်ထၢႆႇၶႅပ်းႁၢင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၵႃႈႁိုဝ်ၶႃႈၼႃႇ။ ၵူၺ်းၵႃႈဝႃႈ ၶႅပ်းႁၢင်ႈတႄႉၵေႃႈ လွတ်ႈဢွၵ်ႇမႃးယူႇ ႁဝ်းၵေႃႈလႆႈႁၼ်ယူႇ ၸိူင်ႉၼင်ႇႁၼ်ယူႇမိူဝ်ႈလဵဝ်ၼႆႉယဝ်ႉၼႆၶႃႈ။ ဝၢႆးႁႄမၼ်းၸၢႆးလူႉသဵင်ႈသၢႆၸႂ်ၵႂႃႇယဝ်ႉၼေႃႈ ၵေႃႈမီးလွင်ႈသုၵ်ႉယုင်ႈဢူၼ်ၵဝ်းၵိူတ်ႇၶိုၼ်ႈတီႈမိူင်းမႅၵ်ႉသီႇၵူဝ်ႇ လၢႆလၢႆပိုၼ်ႉတီႈၶႃႈၼေႃႈ။ မွၵ်ႈ 20 ၸႄႈမိူင်းၸိူဝ်းၼႆႉ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ မွၵ်ႈ 70 ၵေႃႉၼႆၶႃႈဢေႃႈ။ လွင်ႈၽင်ၶၢပ်ႈတူဝ်ၸဝ်ႈပေႃႈလူၺ်ႈၵွမ်ႇၶမ်းၸိူင်ႉၼႆတႄႉၵေႃႈ ဢမ်ႇၸႂ်ႈလႆႈဝႃႈပဵၼ်လွင်ႈမႂ်ႇတီႈမိူင်းမႅၵ်ႉသီႇၵူဝ်ႇ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ယၢမ်ႈပဵၼ်ယၢမ်ႈမီးယူႇၼႆၶႃႈၼေႃႈ။ မိူၼ်ၼင်ႇဝႃႈ ၵူၼ်းတီႈဢၼ်ပိူၼ်ႈပဵၼ်မၢၵ်ႈမီးလီပဵၼ်ႁႃႉသင်ႁႃႉလႄႈ ၸိူင်ႉၼႆၼႆႉၶႃႈ ပိူၼ်ႈၵေႃႈဢဝ်တင်းၵွမ်ႇၶမ်းၼႆႉမႃးသႂ်ႇၶၢပ်ႈတူဝ်ၼႆၶႃႈ။ မၢင်ၸိူဝ်းၵေႃႈပၼ်တၢင်းႁၼ်ထိုင်ဝႃႈ မၢင်ၸိူဝ်းၵေႃႈ ပိူၼ်ႈၵေႃႈယုမ်ႇယမ်ၼၼ်ႉၶႃႈၼေႃႈ ဝႃႈမိူဝ်ႈမီးဢသၢၵ်ႈသၢႆၸႂ်တႄႉၵေႃႈ ပဵၼ်သမ်ႉဝႃႈလႆႈယူႇၼႂ်းၵႄႈၽေးၶဵၼ်လႄႈ သတိတူဝ်ယူႇတႃႇသေႇဝႃႈၼႆသေတႃႉ မိူဝ်ႈလူႉသဵင်ႈသၢႆၸႂ်ၵႂႃႇယဝ်ႉတႄႉၵေႃႈ ႁႂ်ႈလႆႈယူႇတီႈလီလီ ယူႇၼႂ်းၵွမ်ႇၶမ်း ဢၼ်ၼႆႉၽၢင်ႁၢင်ႈဝႃႈပဵၼ်ၽူႈမီးၵုင်ႇမုၼ် ၽူႈယိင်ႈယႂ်ႇ ဢၼ်ဝႃႈၼၼ်ႉၼႆယဝ်ႉၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်းထႅင်ႈ ၵဵဝ်ႇၵပ်းလွင်ႈၶူဝ်းၶွင်ငိုၼ်းၶမ်းမၼ်းၸၢႆးၶႃႈၼေႃႈ။ လႆႈႁူႉဝႃႈ မီးၼမ်ပေၸႂ်ၼႆၶႃႈဝႃႈ ယူႇတီႈၽူႈလူင်ႉလႅၼ်ႇလႄႈ ႁွင်ႈၵၢၼ်ၾၢႆႇလွင်ႈမၼ်ႈၵိုမ်းၶဝ် မိူၼ်ၸိူင်ႉၼင်ႇ DEA ၶဝ်ၶၢတ်ႈၵၢၼ် ၶၢတ်ႈလၢမ်းတူၺ်းၼႆတႄႉၵေႃႈ ၶူဝ်းၶွင်ငိုၼ်းၶမ်းတီႈဢၼ်ၵဵဝ်ႇၶွင်ႈလူၺ်ႈမၼ်းၸၢႆးၼႆႉၶႃႈၼႃႇ လႅပ်ႈတေမီးယူႇမွၵ်ႈလၢႆၶဵင်ႇလၢၼ်ႉတေႃႇလႃႇဢမေႇရိၵၼ်ႇ ၸိူင်ႉၼႆလူးၵွၼ်ႇၶႃႈဢေႃႈ။ ငိုၼ်းၼႆႉတႄႉၵေႃႈ မၼ်းတေမီးယူႇလၢႆလၢႆသႅၼ်းၶႃႈၼႃႇ။ ငိုၼ်းတူဝ်ငိုၼ်းႁႃႉ ငိုၼ်းတီႈဢၼ်လၢင်ႉငိုၼ်းယဝ်ႉ ၶဝ်ၵေႃႈႁဵတ်းပၢႆးမၢၵ်ႈမီး တၢင်းၼႃႈမၼ်းႁေ ဢဝ်ငိုၼ်းတီႈဢၼ်ၶဝ်လႆႈမႃးတီႈယႃႈမဝ်းၵမ်ၼႆႉ မႃးလၢင်ႉ မိူၼ်ၸိူင်ႉၼင်ႇသႅင်တႃႉ တၢင်းၵိၼ်ဝႃႈ လၢၼ်ႉၵႃႉဝႃႈ ႁူင်းလိုဝ်ႈသဝ်းဝႃႈ ႁိူၼ်းတိုၵ်းဝႃႈ ႁိူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ တီႈၼႂ်းမိူင်းမႅၵ်ႉသီႇၵူဝ်ႇၼႆႉဢေႃႈ။ လိူဝ်သေၼၼ်ႉၵေႃႈ မီးပႃးထႅင်ႈ ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်း ၸိုၼ်းယၢမ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ ယဝ်ႉၵေႃႈ ယႃႈမဝ်းၵမ်ၼႆႉၵေႃႈ သမ်ႉမီးထႅင်ႈတင်းၼမ်ၶႃႈၼေႃႈ။ ယႃႈမဝ်းၵမ်ဝႃႈ ၶိူင်ႈၶူဝ်းဢၼ်ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ် ၶိူင်ႈၶူဝ်းဢၼ်ႁဵတ်းဢွၵ်ႇယႃႈမဝ်းၵမ်ႁႅဝ်ၵေႃႈ သူင်ႇၵႂႃႇတီႈၼွၵ်ႈဝၢၼ်ႈၼွၵ်ႈမိူင်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆဢေႃႈ။ ၵမ်းၼႆႉ ၶူဝ်းၶွင်ငိုၼ်းၶမ်း တင်းသဵင်ႈတင်းမူတ်း ဢၼ်တီႈမၼ်းၸၢႆးမီးတင်းၼမ်တင်းလၢႆၼႆႉ သမ်ႉတေပဵၼ်ၶူဝ်းၶွင်ၽႂ် တူၵ်းပဵၼ်ၶူဝ်းၽႂ်လႃႇၼႆ ၼိုင်ႈၵေႃႈပဵၼ်ၶွင်လူင်ပွင်ၸိုင်ႈၼႆၶႃႈ။ သင်လူင်ပွင်ၸိုင်ႈ ထတ်းႁူႉလႆႈဝႃႈ ၶူဝ်းၶွင်ငိုၼ်းၶမ်းဢၼ်လႆႈမႃးၸိူဝ်းၼႆႉၼႆႉ မၼ်းလႆႈမႃးလူၺ်ႈယႃႈမဝ်းၵမ် လွင်ႈႁဵတ်းၽိတ်းပၵ်းပိူင်ၼႆၵေႃႈ ပိူၼ်ႈၼႆႉတေယိုတ်းဢဝ် ႁဵတ်းပဵၼ်ၶွင်ၽႅၼ်ႇလိၼ် ၶွင်ဝၢၼ်ႈမိူင်း ၶွင်လူင်ပွင်ၸိုင်ႈၵႂႃႇၶႃႈ။ လိူဝ်သေၼၼ်ႉ ပေႃးဝႃႈပဵၼ်ၶူဝ်းၶွင် ဢၼ်လူင်ပွင်ၸိုင်ႈၶဝ် ဢမ်ႇထတ်းႁၼ်လႆႈၼၼ်ႉၵေႃႈ တေတူၵ်းၵႂႃႇပဵၼ်ၶွင်ၵူၼ်းၼႂ်းၼႃႈႁေႃတေႃႇႁိူၼ်း မိူၼ်ၼင်ႇဝႃႈ မေးဝႃႈ လုၵ်ႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉ ၶူဝ်းၶွင်ငိုၼ်းၶမ်းမၼ်းၸၢႆးၼႆႉၵေႃႈ မီးယူႇလၢႆလၢႆမဵဝ်းၶႃႈၼႃႇ။ လိူဝ်သေငိုၼ်းဝႃႈ ႁၢင်ႈဝႃႈ တီႈဢၼ်ဝႃႈမႃးၼၼ်ႉယဝ်ႉၶႃႈ ယင်းမီးထႅင်ႈတီႈယူႇၶႃႈၼႃႇ ၶဝ်ႁွင်ႉဝႃႈ ၶရိႁၢတ်ႈ ၵႂၢမ်းတႆးႁဝ်းတႄႉၵေႃႈ တေလႆႈဝႃႈပဵၼ်ဝၢင်းႁေႃလူင်ၼႆၶႃႈယူဝ်ႉၼေႃႈ။ ပဵၼ်ႁိူၼ်းလူင်ႁၢင်ႈလီယႂ်ႇၼႃႇ တီႈၶဝ်ႁဵတ်းဝႆႉႁၢင်ႈၶိူင်ႈလဝ်းလဝ်းၼၼ်ႉ ဢၼ်မီးဝႆႉတီႈၸႄႈမိူင်းႁႃႇလိတ်ႉသၵူဝ်ႇ လႄႈတင်း မီႇသူဝ်ႇၵၢင်ႇၼၼ်ႉၵေႃႈ ထုၵ်ႇၺႃးလူင်ပွင်ၸိုင်ႈၾၢႆႇမႅၵ်ႉသီႇၵူဝ်ႇၶဝ်ၼႆႉ ၵုမ်းၵမ်ယဝ်ႉၶႃႈ။ ယဝ်ႉၵေႃႈ ပိူၼ်ႈၵေႃႈၶဝ်ႈထတ်းလၢႆးႁူဝ်ယွႆႈႁူဝ်ယမ်မၼ်းတၢင်းၼႂ်းၶႃႈၼေႃႈ။ ၵေႃႈႁူပ်ႉထူပ်းႁၼ် တင်းၼမ်တင်းလၢႆၶႃႈၼႃႇ ႁွင်ႈၵဵပ်းငိုၼ်းၵဵပ်းၶမ်းဝႃႈ ႁွင်ႈပၢႆႈၽေးဝႃႈ ယဝ်ႉၵေႃႈ ႁွင်ႈတီႈဢၼ်ဝႆႉယႃႈယႃဝႃႈ သင်ဝႃႈၸိူင်ႉၼႆ။ လိူဝ်သေၼၼ်ႉၵေႃႈ မီးပႃးတီႈဢၼ် ယူတ်းယႃတူဝ်မၼ်းၸၢႆး ဢၼ်တီႈမၼ်းၸၢႆးတႅမ်ႈဝႆႉ ၶိင်ႇၶၢဝ်းယၢမ်း သမ်ႉယႃႈယႃႁၵ်ႉသႃတၢင်းပဵၼ်တၢႆဝႃႈ ႁၢင်ႈဝႃႈၸိူင်ႉၼႆၼေႃႈ။ မၼ်းၸၢႆးၼႆႉ မီးဝႆႉတၢင်းပဵၼ်တၢႆဝႃႈ ဢမ်ႇပေႃးၶႂ်ႈယူႇလီယူႇယဝ်ႉဝႃႈ ၵွၼ်ႇတီႈတေပဵၼ်ၸိူင်ႉၼႆၵွၼ်ႇၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈၼႆၵေႃႈ ၶူဝ်းၶွင်ငိုၼ်းၶမ်းတီႈဢၼ်သႂ်ႇဝႃႈ ႁၢင်ႈဝႃႈၸိူင်ႉၼႆၵေႃႈ ဢၼ်တီႈလူင်ပွင်ၸိုင်ႈၶဝ်ထတ်းလႆႈၵေႃႈ ပိူၼ်ႈၵေႃႈယိုတ်းၼၼ်ႉၼႃႇၼႃႇ။ ၶူဝ်းၶွင်တီႈဢၼ်ယူႇၼႂ်းလပ်းသိင်ႇလူင်ပွင်ၸိုင်ႈထတ်းဢမ်ႇလႆႈၵေႃႈ တူၵ်းပဵၼ်ၶွင်လုၵ်ႈလၢင်းၼၢင်းမေး လိူဝ်သေၼၼ်ႉၵူၺ်းဢမ်ႇၵႃးၼႆၵေႃႈ ယင်းၸၢင်ႈတူၵ်းပဵၼ်ၶွင်ၼႂ်းမူႇၸုမ်းၶႃႈ။ ဢၼ်လီမႆႈၸႂ်ထႅင်ႈမဵဝ်းၼိုင်ႈၼႆႉၶႃႈၼႃႇ ၵူၼ်းၼႂ်းမူႇၸုမ်းၶဝ်ၼင်ႇၵၼ်ၼႃႇ ၶဝ်တေၽိတ်းၵၼ်ထဵင်ၵၼ်မၢင်ႇၵၼ်ႁႅဝ်ၵေႃႈ ပိူဝ်ႈတႃႇႁိမ် ၶူဝ်းၶွင်ငိုၼ်းၶမ်းတင်းၼမ်တင်းလၢႆၼႆႉၵေႃႈ ၸၢင်ႈပဵၼ်လႆႈမိူၼ်ၵၼ်ၼႆၶႃႈၼေႃႈ။ သင်ဝႃႈဢမ်ႇမီးၽူႈလႂ်ၽႂ်ၵုမ်းလႆႈတႄႉၵေႃႈ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီမႆႈၸႂ်ယူႇ ၼႂ်းၸုမ်းၶဝ်ၸိူင်ႉၼႆၶႃႈၼႃႇ။ ႁူဝ်ၼႃႈမၼ်းမီးယဝ်ႉၼၼ်ႉၼႃႇၼေႃႈ။ ၵူၼ်းတၢင်းၼႂ်းၼႆႉၵေႃႈ ပေႃးဝႃႈဢမ်ႇၶုမ်းၵၼ်လႆႈၵေႃႈ ႁိမ်ၵၼ်ၵေႃႈႁိမ်ၵၼ်မႃး ၸၢင်ႈမီးတိုဝ်ႉတၢင်းပဵၼ်ႁဵတ်းၼၼ်ပႃးၼႆဝႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ။ မီးငိုၼ်းပဵၼ်ႁဵင်လၢၼ်ႉ ၵူၺ်းၵႃႈဝႃႈ ဢမ်ႇလႆႈၼွၼ်းလပ်းတဵမ်ဢိမ်ႇ လႆႈယူႇၵူဝ်ၵူဝ်ႁႄႁႄၼႆႉ မၼ်းၵိုင်ႇယူႇႁႃႉ ႁဵတ်းသင်လႄႈဝႃႈ မၼ်းပဵၼ်ၸိူင်ႉႁိုဝ်လႃႇ ႁဵတ်းသင်လႄႈမၼ်းၸၢႆးလိူၵ်ႈသဵၼ်ႈတၢင်းၸိူင်ႉၼႆၼႆၶႃႈၼေႃႈ။ ၶေႃႈထီႉၼိုင်ႈတႄႉၵေႃႈ ပဵၼ်ဢႃႇၼႃႇဢမ်ႇၼၢတ်ႈၼႆၶႃႈၼႃႇ။ တွၼ်ႈတႃႇၵူၼ်းၵေႃႉဢၼ်ပဵၼ်ၸဝ်ႈပေႃႈႁႃႉ ဢမ်ႇၼၼ် ဢႄႇလ်မႅၼ်ႇသူဝ်ႇၶဝ် လႄႈၵူၼ်းၵႃႉယႃႈ တၢင်ႇၵေႃႉတၢင်ႇၵူၼ်း ဢၼ်ပဵၼ်ႁူဝ်ၼႃႈၸုမ်းႁူဝ်ၼႃႈၵႅင်ႉၶဝ်ၼႆႉတႄႉ ၶဝ်ဢမ်ႇတူၺ်းႁၼ်ငိုၼ်းဢၼ်လဵဝ်ၵူၺ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ၼၼ်ႉ ၶႂ်ႈလႆႈဢႃႇၼႃႇဢမ်ႇၼၢတ်ႈ ၶဝ်ၶႂ်ႈမီးဢႃႇၼႃႇဢမ်ႇၼၢတ်ႈၶႃႈၼေႃႈ။ ၶဝ်တေႁူႉသိုၵ်းဝႃႈ တူဝ်ၶဝ်ၼႆႉမီးၵႃႈၶၼ်လႄႈ ၸိုဝ်ႈၸႂ်ႈၼႃႇ မိူၼ်ၸိူင်ႉၼင်ႇဝႃႈ ပဵၼ်ၸဝ်ႈယႂ်ႇၸဝ်ႈလူင် ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းပိုၼ်ႉတီႈႁဵတ်းၼႆႉ ၶဝ်ၵေႃႈၸၢင်ႈသင်ႇပဵၼ်သင်ႇတၢႆပိူၼ်ႈ ၶႂ်ႈႁဵတ်းသင်တီႈၽူႈလႂ်ၽႂ်ၵေႃႈလႆႈ ဝႃႈႁဵတ်းၼႆ။ ယဝ်ႉၵေႃႈမီးၵူၼ်းမႃးၶုၵ်ႉၶဝ်ႇ ၸူးၶဝ်ဝႃႈၼႆ မၼ်းၼႄၾၢင်ႁၢင်ႈဝႃႈ ဢူဝ်းႁူဝ်း မၼ်းပဵၼ်ဢႃႇၼႃႇဢေႃးၸႃႇ တီႈဢၼ်ၶဝ်ၸိူၵ်ႈ ၶဝ်ႁၵ်ႉ ၶဝ်ပႅင်း ၶဝ်သူၼ်ၸႂ်ၼႃႇၼႆၶႃႈဢေႃႈ။ ၶေႃႈတွပ်ႇထီႉၼိုင်ႈၵေႃႈ ယွၼ်ႉပိူဝ်ႈဝႃႈ ဢႃႇၼႃႇဢမ်ႇၼၢတ်ႈၼႆယဝ်ႉၼႆၼေႃႈ။ ပေႃးဝႃႈ ဢႃႇၼႃႇဢမ်ႇၼၢတ်ႈၼႆ ႁဝ်းၶႃႈတႄႉၵေႃႈ ဢမ်ႇပေႃးၶႂ်ႈႁူႉတီႈပွင်ႇတီႈပဵဝ်မၼ်းၵႃႈႁိုဝ်ၶႃႈၼေႃႈ။ ပေႃးဝႃႈမႃးလဵပ်ႈႁဵၼ်းတူၺ်းလီလီယဝ်ႉၼႆ မၼ်းၵေႃႈသမ်ႉလမ်ႇလွင်ႈဝႆႉၵွၼ်ႇၼေႃႈ။ ႁဝ်းမႃးတူၺ်းၵူၼ်းၼႂ်းလူၵ်ႈလုမ်ႈၾႃႉၼႆႉ မၢင်ၵေႃႉၼႆႉ ငိုၼ်းၶဝ်ၵေႃႈမီးတဵမ်ထူၼ်ႈဢေႃႈၶႃႈၼေႃႈ။ ဢီႈသင်ၵေႃႈမီးမူတ်းဢေႃႈ။ ၵူၺ်းၵႃႈဝႃႈ ၶဝ်ၵေႃႈယင်းတိုၵ်ႉႁဵတ်းၸိူင်ႉၼႆယူႇၼႆ ၶဝ်ၵေႃႈၶႂ်ႈမီးဢႃႇၼႃႇဢမ်ႇၼၢတ်ႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ထီႉသွင်ၼႆႉၵေႃႈ မိူၼ်ၸိူင်ႉဝႃႈ ၶဝ်ႈလႆႈဢွၵ်ႇဢမ်ႇလႆႈၼႆၶႃႈဢေႃႈ။ ၼႂ်းလူၵ်ႈၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ် ၼႂ်းတူင်ႇဝူင်းယႃႈမဝ်းၵမ် ဝႃႈသင်ဝႃႈၸိူင်ႉၼႆ ပေႃးဝႃႈၶဝ်ႈၵႂႃႇယဝ်ႉ မၼ်းၵေႃႈဢွၵ်ႇမႃးဢမ်ႇလႆႈၼေႃႈ။ မၢင်ၵေႃႉၼႆႉ ၶဝ်မိူဝ်ႈတႄႇမၼ်းၼႆႉ ၶဝ်ၵေႃႈဢမ်ႇပႆႇမီးငိုၼ်းမီးတွင်းသင်ၼေႃႈ၊ ၶဝ်ၵေႃႈၶႂ်ႈၶဝ်ႈၵႂႃႇႁဵတ်း ၽိူဝ်ႇဝႃႈႁဵတ်းသၢင်ႈလႆႈယဝ်ႉ မီးငိုၼ်းတင်းၼမ်တင်းလၢႆယဝ်ႉၵေႃႈ ၶႂ်ႈလိုဝ်ႈ ၶႂ်ႈယူႇၸွမ်းလုၵ်ႈလၢင်းၼၢင်းမေး ၵတ်းၵတ်းယဵၼ်ယဵၼ်ၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မၼ်းႁဵတ်းဢမ်ႇလႆႈၼႆၶႃႈဝႃႈၼႃႇ။ ပေႃးဝႃႈၶဝ်ဝူၼ်ႉတီႈတေဝၢင်းမိုဝ်းၼႆ ၶဝ်ၵေႃႈတေထုၵ်ႇၺႃးလုၵ်ႈၼွင်ႉၶဝ်ၼၼ်ႉႁၵ်းလင် ဢမ်ႇၼၼ်ၵေႃႈထုၵ်ႇၺႃး ၸုမ်းဢၼ်ပဵၼ်ၽူႈၶဵၼ်ၶဝ်ၼၼ်ႉ ၸွမ်းႁဵတ်းတီႈၶဝ်ၼၼ်ႉၵမ်းလဵဝ် ယွၼ်ႉၵွပ်ႈပိူဝ်ႈဝႃႈ မၼ်းႁူႉၼွၵ်ႈႁၼ်ၼႂ်းၵၼ်ယဝ်ႉ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႃႇ ၵေႃႈၵႃႈလႆႈသိုပ်ႇတေႃႇ ၵႂႃႇ ႁဵတ်းၸိူင်ႉၼႆ တိၵ်းတိၵ်း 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 ၼၼ်ႉၼႃႇ ပိူဝ်ႈတႃႇႁၵ်ႉသႃ ဢသၢၵ်ႈသၢႆၸႂ်တူဝ်ၸဝ်ႈၵဝ်ႇလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇၵႂႃႇ ႁဵတ်းၼႆၵေႃႈ ႁဵတ်းလူင်းၵႂႃႇတိၵ်းတိၵ်း မၼ်းပဵၼ်ႁၼ်ၼၼ်ယဝ်ႉၼႆၶႃႈ။ ၶေႃႈထီႉသၢမ်ၼႆႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၽဝၸၢတ်ႈပၢၼ် မိူဝ်ႈၵေႃႉလဵၵ်ႉ ပဵၼ်ၽဝၸၢတ်ႈပၢၼ်တီႈလိူၵ်ႈဢမ်ႇလႆႈ ၸဵမ်မိူဝ်ႈပႆႇတႄႇမၼ်းၼၼ်ႉယဝ်ႉၼႆၶႃႈၼႃႇ။ လၢႆလၢႆၵေႃႉၵိူတ်ႇမႃးၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၼႆၶႃႈၼေႃႈ။ မၢင်ၸိူဝ်းတီႈဢၼ်ၵိူတ်ႇမႃး ၼႂ်းၽဝၸၢတ်ႈပၢၼ်တီႈတုၵ်ႉၶတုၵ်ႉယၢၵ်ႈႁႅင်းၼႃႇ ဢႃးလႃး တင်းပွတ်းတွၼ်ႈပုၼ်ႉၶႃႈ။ တီႈၼႂ်းမိူင်းမႅၵ်ႉသီႇၵူဝ်ႇၼႆႉၵေႃႈ ဢမ်ႇငၢႆႈငၢႆႈၵဝ်ႇၼႆၶႃႈဝႃႈၼႃႇ။ မိူဝ်ႈၵၢဝ်ႇၵွၼ်ႇပူၼ်ႉမႃးၼႆႉ ၶဝ်ၵေႃႈႁူပ်ႉထူပ်းၺႃးလွင်ႈတုၵ်ႉၶယၢပ်ႇၽိုတ်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆ ဢဝ်မီးတၢင်းလိူၵ်ႈသွင်တၢင်းၵူၺ်းဝႃႈ။ တၢင်းလိူၵ်ႈၼိုင်ႈတႄႉၵေႃႈ ဢိုပ်းဢိုပ်းယၢၵ်ႈယၢၵ်ႈႁေၵေႃႈ လူႉသဵင်ႈသၢႆၸႂ်ဝႃႈ။ ထႅင်ႈတၢင်းလိူၵ်ႈဢၼ်ႁမ်ႉၶဝ်ႈၼႂ်းၵႅင်ႉၼႂ်းၸုမ်း ႁဵတ်းၼႆၼၼ်ႉၼႃႇ။ ႁဵတ်းၼၼ်ႁေၵေႃႈ တႄႇၶဝ်ႈမႃးၶႃႈ။ ၽိူဝ်ႇဝႃႈၶဝ်ႈမႃးယဝ်ႉၼႆၵေႃႈ လႆႈႁၼ်ငိုၼ်းၵွၼ်ႈယႂ်ႇၵွၼ်ႈလူင်ၼႆၵေႃႈ ဢလူဝ်း မၼ်းမိူၼ်ၸိူင်ႉဝႃႈ လႆႈၽဝၸၢတ်ႈပၢၼ်မႂ်ႇ ႁဵတ်းၼႆ ၶဝ်ၵေႃႈၵျေႃႇၼႃႇ မူၼ်ႈၼႃႇ သိူဝ်းၼႃႇၼၼ်ႉၼႃႇ။ ၽိူဝ်ႇဝႃႈႁူႉတူဝ်ထႅင်ႈပွင်ႇၵေႃႈ သမ်ႉပေႃးတူၵ်းလိုၼ်းၵႂႃႇယဝ်ႉ ၸိူင်ႉၼႆဢေႃႈ။ ၽဝၸၢတ်ႈပၢၼ်ၶဝ်ၼၼ်ႉ ပဵၼ်သမ်ႉဝႃႈမီးငိုၼ်းၶမ်းပဵၼ်ၵွၼ်ႈယႂ်ႇၵွၼ်ႈလူင်ၵေႃႈ ၶဝ်မီးတၢင်းသိုဝ်ႉၼႆၶႃႈဝႃႈၼႃႇ။ ယွၼ်ႉၵွပ်ႈပိူဝ်ႈသင်လႃႇဝႃႈၼႆၸိုင် ၼိုင်ႈၶႃႈ ႁိူၼ်းၼႆႉမီးယူႇၵူၺ်း ဢမ်ႇလႆႈယူႇၶႃႈၼႃႇ။ မၼ်းၸၢႆးၼႆႉ ႁဵတ်းဝႆႉႁိူၼ်းႁေႃလူင် ဢလူဝ်း ႁၢင်ႈလီၶႅမ်ႉပေႇၸႂ်ဝႃႈ ပဵၼ်လၢႆလၢႆလင်ၼႆဝႃႈ။ ၵႂၢမ်းထႆးၶဝ်ဝႃႈ ၶฤႁၢတ်ႇၶႃႈၼႃႇ။ ၵႂၢမ်းတႆးႁဝ်း ပိူၼ်ႈတေႁွင်ႉဝႃႈၸိူင်ႉႁိုဝ် မိူၼ်ၼင်ႇႁိူၼ်းႁေႃလူင်ၼႆႉၼႃႇ ၶႅမ်ႉၼႃႇ။ ၵူၺ်းၵႃႈဝႃႈ ၶဝ်ဢမ်ႇလႆႈယူႇ ႁဵတ်းၸိူင်ႉၼႆၼႃႇ။ မၼ်းယူႇဢမ်ႇလႆႈၼၼ်ႉၼႃႇ။ ပေႃးယူႇၵေႃႈ ၺႃးပိူၼ်ႈမႃးယွပ်းမႃးႁၢင်ႈ ႁဵတ်းၸိူင်ႉၼႆယူႇ။ လႆႈႁူႉဝႃႈ မၼ်းၸၢႆးၼႆႉ လႆႈၵႂႃႇသွၼ်ႈယူႇ ၼႂ်းပႃႇၼႂ်းထိူၼ်ႇ ၼႂ်းသုမ်ႉဢွၼ်ႇ ႁဵတ်းၸိူင်ႉၼႆၵေႃႈမီးဝႃႈ။ လႆႈၵႂႃႇယူႇၼႂ်းၵႄႈပႃႇဝႃႈ ႁၢင်ႈဝႃႈႁဵတ်းၼႆ။ မၢင်ပွၵ်ႈမၢင်လႂ်ၵေႃႈ လႆႈၵႂႃႇယူႇၼႂ်းထမ်ႈ ပိူဝ်ႈတႃႇငိူင်ႉပၢႆႈ တရူၼ်း ဢၼ်ၽူႈမီးပုၼ်ႈၽွၼ်းၶဝ် ပိူၼ်ႈၸွမ်းထတ်းၸွမ်းတူၺ်းဝႃႈ မၼ်းၸၢႆးၼႆႉ ယူႇဝႆႉတီႈလႂ်တီႈလႂ်။ မၢင်ပွၵ်ႈၵေႃႈ လႆႈယူႇၼႂ်းႁိူၼ်းယူႇ ႁိူၼ်းၶိုၵ်ႉၶႅမ်ႉယူႇ ၵူၺ်းၵႃႈဝႃႈ ယူႇၼႂ်းၵႄႈႁူၺ်ႈၵႄႈလွႆ ၵႄႈပႃႇထိူၼ်ႇလူင် လႆႈယူႇႁဵတ်းၸိူင်ႉၼၼ်ၵူၺ်းၼႆဝႃႈ။ ၵမ်းၼႆႉ ပေႃးတူၺ်းၼႂ်းတွၼ်ႈတၢင်းၵိၼ်ၵေႃႈ မိူၼ်ၵၼ်ၶႃႈ။ ဢမ်ႇၸႂ်ႈလႄႈဝႃႈ ၶႂ်ႈၵိၼ်သင်ၵေႃႈလႆႈၵိၼ် ၵိၼ်ၵိၼ်ၵွၼ်ႇၵွၼ်ႇ ၼင်ႇၵႂႃႇၸိူင်ႉၼၼ် ဢမ်ႇၸႂ်ႈၶႃႈၼႃႇ။ တေၵိၼ်ဢီႈသင်ၵေႃႈယဝ်ႉဝႃႈ တေလႆႈမီးၵူၼ်းၼႆႉမႃးၸိမ်းဢွၼ်တၢင်း။ ပေႃးဝႃႈပိူၼ်ႈၸိမ်းပိူၼ်ႈၵိၼ်တူၺ်းယဝ်ႉ ဢမ်ႇၸႂ်ႈ မၼ်းမီးဢၼ်မိူဝ်ႇၵိၼ်လႆႈယူႇၼႆ မၼ်းၸၢႆးၸင်ႇၵွႆႈၵိၼ်ဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူဝ်ၺႃးပိူၼ်ႈဝၢင်းယႃႈၵွင်ႉၼၼ်ႉၼႃႇ မၼ်းၸၢႆးၼႆႉယူႇလူၺ်ႈ ဢမ်ႇယုမ်ႇၸႂ်ၽႂ်ဢႃႈ။ ပဵၼ်ၸိူင်ႉၼႆ။ ၵမ်းၼႆႉ မႃးတူၺ်းထႅင်ႈပၢႆးယူႇလီၶႃႈ။ မၼ်းၸၢႆးၼႆႉ ဢႃႇယုဢသၢၵ်ႈၵေႃႈ ယႂ်ႇမႃးယဝ်ႉၶႃႈၼေႃႈ။ မီးလွင်ႈၶွင်ႉၶမ် လွင်ႈပၢႆးယူႇလီမႃးယဝ်ႉ ပဵၼ်တၢင်းပဵၼ်တၢႆဢႃႈ။ တၢင်းပဵၼ်တၢႆၼႆႉ ၵေႃႈတေႁူႉၶႃႈၼေႃႈ မၼ်းတေလႆႈၵႂႃႇလၢင်ႉတႆဝႃႈ ၵႂႃႇယူတ်းယႃဝႃႈ သင်ဝႃႈႁဵတ်းၼႆ။ တႅၼ်းတီႈမၼ်းၸၢႆးတေလႆႈၵႂႃႇႁႃမေႃယႃ တီႈႁူင်းယႃလီလီၼေႃႈ ငိုၼ်းၶမ်းၵေႃႈမီးပဵၼ်ၵေႃပဵၼ်ၵွင် ၵူၺ်းၵႃႈဝႃႈ ဢမ်ႇၸၢင်ႈႁိုဝ်ၼႃႇ ၵႃႈလႆႈလွမ်ၸၢင်ႈမေႃယႃ ၵႂႃႇယူတ်းယႃပၼ်မၼ်းၸၢႆး လႆႈလၵ်ႉလၵ်ႉလွမ်လွမ်ႁေၵႂႃႇၶႃႈၼႃႇ ၵႂႃႇၼႂ်းပႃႇၼႂ်းထိူၼ်ႇပုၼ်ႉ။ လိုၼ်းသုတ်းၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇၼၼ်ႉၼႃႇ မိူဝ်ႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ၽဝၸၢတ်ႈပၢၼ်ၼႆႉ ငိုၼ်းၶမ်းၼႆႉၼမ်ၼႃႇ ၵူၺ်းၵႃႈဝႃႈ မၼ်းၵေႃႈမိူၼ်ၸိူင်ႉၼင်ႇတီႈႁဝ်းၶႃႈ လဵပ်ႈႁဵၼ်းမႃးၼၼ်ႉယဝ်ႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈႁဝ်းၵဵပ်းႁွမ်တွမ်တႅမ်ႈၶေႃႈ ၶႃႈႁဝ်းၵဵပ်းႁွမ်မႃးလၢႆတီႈလၢႆတၢင်းႁေၼႆၶႃႈၼေႃႈ။ ၾၢႆႇၼိုင်ႈၵေႃႈ AI ၶႃႈ လႄႈ ၶေႃႈမုၼ်းမႃးတီႈ AI ႁုပ်ႈပၼ်ပႃးၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။